ၶႃႈ။ ၶႃႈမႃးယွၼ်းသမၵ်ႉၵၢၼ်ၶႃႈ။ ဢိူဝ်ႈ လၢတ်ႈမႃးလူး၊ သူတေမႃးယွၼ်းသမၵ်ႉၽၢႆႇဢီႈသင်။ ပဵၼ်ၸဝ်ႈၶွင်ႁူင်းၵၢၼ်ၶႃႈ။ ပဵၼ်ၸဝ်ႈၶွင်ႁူင်းၵၢၼ်ၶႃႈ။ ႁႃး ၸဝ်ႈၶွင်ႁူင်းၵၢၼ်ၼႆႁႃႉ။ ဢမ်ႇလႆႈ၊ တီႈၼႆႈပိူၼ်ႈမီးယဝ်ႉ ၸဝ်ႈၶွင်ႁူင်းၵၢၼ် ပိူၼ်ႈႁပ်ႉယဝ်ႉ။ ဢေႃႈ ပဵၼ်သင်ၶႃႈ၊ ပေႃးၸိူင်ႉၼၼ် ႁႂ်ႈၶႃႈပဵၼ်ၽူႈႁူမ်ႈၼႃႈၵၢၼ်ၵေႃႈလႆႈၶႃႈ။ ဢိူဝ်ႈ လၢတ်ႈၸိူင်ႉၼႆၵေႃႈ လီထွမ်ႇဢိတ်းၼိုင်ႈ။ ဢိူဝ်ႈ ၼင်ႈၵွၼ်ႇ ၼင်ႈၵွၼ်ႇ။ ဢိူဝ်ႈ သူတေပဵၼ်ၽူႈႁူမ်ႈၼႃႈၵၢၼ်ႁဝ်းၼႆ သူတေလူင်းဢလၢမ်းၵႃႈႁိုဝ် လၢတ်ႈမႃးတူၺ်းၶႃႈလူး။ 100 ၸွင်ႇလႆႈၶႃႈ။ ႁႃး လီၵိူဝ်ႉႁဝ်းလႄႈမႃးၼႆႉ ၼႃႈႁဝ်းလႄႈ လီၵိူဝ်ႉၼႃႇႁႃႉ။ ႁႃး။ ဢဝ်ႈ ၶႃႈဢမ်ႇလႆႈၵိူဝ်ႉၶႃႈ၊ ၶႃႈလၢတ်ႈတႄႉဢေႃႈ။ ပေႃးဝႃႈႁူင်းၵၢၼ်သူၶိုၼ်ႈယႂ်ႇၵေႃႈ သူပၼ်ႁဝ်း 10% ၵေႃႈပေႃးၶႃႈ။ ၵူၺ်းၵႃႈ ပေႃးဝႃႈမိူဝ်ႈလႂ်ႁူင်းၵၢၼ်သူဢမ်ႇၶိုၼ်ႈယႂ်ႇၵေႃႈ သိုဝ်ႉလဵင်ႉၶႃႈ ပီႇယႃႇသွင်ၵပွင်ၵေႃႈပေႃးၶႃႈ။ သိုဝ်ႉလဵင်ႉၶႃႈ ပီႇယႃႇသွင်ၵပွင်ၵေႃႈပေႃးၶႃႈ။ ယႃႇပေလၢတ်ႈလဵၼ်ႈၸိူင်ႉၼႆ။ ၵမ်းဝႃႈၶႂ်ႈပဵၼ်ၸဝ်ႈၶွင်ႁူင်းၵၢၼ် ၵမ်းဝႃႈၶႂ်ႈပဵၼ်ၽူႈႁူမ်ႈၼႃႈၵၢၼ် ပဵၼ်လႆႈလူး ၵူၼ်းၸိူင်ႉသူၼႆႉ။ ဢဝ်ႈ ၵေႃႈၵူၼ်းႁဝ်းၼႆႉ လူဝ်ႇလႆႈမီးပၢႆးဝူၼ်ႉပဵၼ်ၶွင်တူဝ်ၵဝ်ႇ ဢမ်ႇၼၼ် တၢင်းယိူင်းဢၢၼ်းပဵၼ်ၶွင်တူဝ်ၵဝ်ႇ ဢၼ်ယိင်ႈယႂ်ႇ ၸႂ်ႈႁႃႉ။ ၵူၼ်းႁဝ်းၼႆႉ ပေႃးဢမ်ႇမီးပၢႆးဝူၼ်ႉတီႈဢၼ်ယိင်ႈယႂ်ႇလႄႈ တၢင်းယိူင်းဢၢၼ်းတီႈဢၼ်ယိင်ႈယႂ်ႇ ၵေႃႈမၼ်းၵေႃႈဢမ်ႇပႅၵ်ႇပိူင်ႈၵၼ်သင် တင်းပႃၼဝ်ႈတီႈဢၼ်မၼ်းပႂ်ႉမၼ်းၸဵပ်းယူႇႁင်းၵေႃႉလဵဝ်ၼၼ်ႉၼႃႇ ၸႂ်ႈႁႃႉ။ ပဵၼ်ၵႂႃႇဢမ်ႇလႆႈ ယႃႇပေမႃးၵိူဝ်ႉႁဝ်းလဵၼ်ႈ။ ပေႃးၸိူင်ႉၼၼ် ၶႃႈမႃးသႂ်ႇမၢၵ်ႈပဵၼ်တမ်ႇၼႅင်ႇၽၢႆႇၵၢၼ်ၶၢႆၵေႃႈလႆႈၶႃႈ။ ဢိူဝ်ႈ ၸိူင်ႉၼႆၵႃႈ။ ပေႃးၸိူင်ႉၼၼ် တၢင်းယိူင်းဢၢၼ်းၼႂ်းၸၢတ်ႈပၢၼ်သူ ၶႂ်ႈပဵၼ်ၸိူင်ႉႁိုဝ်ၶႃႈ။ ၵေႃႈ ၵိၼ်လီယူႇလီ မီးငိုၼ်း ၵႃႈၼၼ်ႉၼႆၶႃႈ။ ပေႃးယဝ်ႉၵေႃႈ လွင်ႈမိူဝ်းၼႃႈၶႃႈလူး။ ၵေႃႈ ၵိၼ်လီလီ ယူႇလီလီ မီးငိုၼ်းၼမ်ၼမ်ၼၼ်ႉၼႃႇ တီႈၶႃႈၶႂ်ႈပဵၼ်တႄႉ။ ၸႂ်ႈလႆႈ ၸႂ်ႈလႆႈ ၸႂ်ႈလႆႈ။ ပေႃးၸိူင်ႉၼၼ် ဢဝ်ၼႆႉၵႂႃႇၶၢႆ ၼိုင်ႈၵွင်ႇ 1000။ ႁႃး ၼိုင်ႈၵွင်ႇ 1000 ၵွၼ်ႇႁႃႉ။ ၽႂ်တေငိူဝ်ႈမႃးသိုဝ်ႉ။ ပေႃးၸိူင်ႉၼၼ် ၶႃႈတေဢဝ်ၼႆႉ ၶၢႆပၼ်သူၶိုၼ်း ၸွင်ႇသူတေသိုဝ်ႉ။ ၽႂ်တေငိူဝ်ႈႁႂ်ႈသိုဝ်ႉ။ ၼၼ်ႉၼႃႇ သူၵေႃႈဢမ်ႇလႆႈငိူဝ်ႈၵႂႃႇလူး ၽႂ်တေမႃးငိူဝ်ႈႁႂ်ႈသိုဝ်ႉ။ ဢူဝ်း ၵွင်ႇပဵၼ် 1000 ဝၢတ်ႇ။ ၵၢၼ်ၶၢႆၶွင်ႁူႉ ၽႂ်ပိူၼ်ႈၵႂႃႇၶၢႆၶွင်ဝႃႈ ၼိုင်ႈဢၼ် 1000 ၽႂ်တေငိူဝ်ႈ။ ႁူင်းၵၢၼ်ၼႆႉ ႁူင်းၵၢၼ်ၵူၼ်းယွင်ႇ ႁူင်းၵၢၼ်ၸိူင်ႉၼႆ။ ပေႃးၼၼ်ၵေႃႈ သူၼႅတ်ႈဢွၵ်ႇၵႂႃႇ။ ပေႃးၼၼ်တႄႉ ႁဝ်းတေႁွင်ႉ รปภ. မႃး။ รปภ. รปภ. ဢမ်ႇလူဝ်ႇ ဢမ်ႇလူဝ်ႇ ၶႃႈတေဢွၵ်ႇၵႂႃႇၵေႃႉလဵဝ်။ รปภ. ၸိူင်ႉၼႆၵေႃႈ ဢမ်ႇလႆႈလိူင်ႈလႆႈလၢဝ်းဢိတ်း ၵေႃႈလႄႈႁႃၵူၼ်းမႂ်ႇဢႃႈ။ ႁႃး တေႁႃ รปภ. ၼႆႁႃႉ။